ၵႂၢမ်းလၢတ်ႈဢၼ်လၢတ်ႈဝႃႈ ၶရိယၢၼ်ႇလႅပ်ႈမိူၼ်ၵူၼ်းငိူဝ်ႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ၵေႃႈမိူဝ်ႈၼႆႉၵေႃႈ တေမႃးတွပ်ႇပၼ်ၵႂၢမ်းလၢတ်ႈတီႈလၢတ်ႈဝႃႈ ၶရိယၢၼ်ႇလႅပ်ႈမိူၼ်ၵူၼ်းငိူဝ်ႈၼႃႇ ၼႆၶႃႈၼေႃႈ ပီႈၼွင်ႉၶႃႈ။ ၵေႃႈၵွၼ်ႇၶႃႈတေမႃးလၢတ်ႈၼႄ ၶႃႈၵေႃႈမီးလွင်ႈလွင်ႈၼိုင်ႈ တေၶႂ်ႈလၢတ်ႈၼႄၶႆႈၼႄၶႃႈၼေႃႈ ပီႈၼွင်ႉၶႃႈ။ မီးယူႇမႃးဝၼ်းၼိုင်ႈၶႃႈၼေႃႈ မီးမႄႈထဝ်ႈၵေႃႉၼိုင်ႈ ၵႂႃႇၵၢတ်ႇ လႄႈၵေႃႈ ပွၵ်ႈမႃးၶိုၼ်းႁိူၼ်း ၶဝ်ၵေႃႈလႆႈၼင်ႈၼိူဝ်လူတ်ႉႁပ်ႉၸၢင်ႈမႃးၼေႃႈ။ ၼိူဝ်လူတ်ႉႁပ်ႉၸၢင်ႈၼၼ်ႉၵေႃႈ မီးၵူၼ်းၼမ်ၼႃႇၶႃႈ။ လႄႈၵေႃႈ မီးၵူၼ်းၵေႃႉၼိုင်ႈ တီႈပဵၼ်ၵူၼ်းၸၢႆးၶႃႈၼေႃႈ ၶိုၼ်ႈမႃး လႄႈၵေႃႈ ဢမ်ႇပေႃးမီးတၢင်းငႄႈငႄႈၵႃႈႁိုဝ်ၶႃႈၼေႃႈ ပီႈၼွင်ႉၶႃႈ။ လႄႈၵေႃႈ ၶဝ်ၵေႃႈပႃးဝႆႉထူင်ယႂ်ႇယႂ်ႇသေ လႄႈၵေႃႈ မႃးၸုၵ်းယူႇႁိမ်းမႄႈထဝ်ႈၼၼ်ႉ ၶဝ်ၵေႃႈလႆႈဢဝ်ထူင်ယႂ်ႇၶွင်ၶဝ်ၼႆႉၶႃႈၼေႃႈ တုမ်ႉသႂ်ႇၸွမ်းၼႃႈၸွမ်းတႃမႄႈထဝ်ႈၶႃႈၼေႃႈ။ လႄႈၵေႃႈ ႁဵတ်းႁႂ်ႈၵူၼ်းတၢင်းလင်ၵေႃႈ ယိူၼ်ႉဢမ်ႇလႆႈ လႄႈၵေႃႈ လႆႈလႃႇၵႂႃႇၶႃႈၼေႃႈဝႃႈ ႁိူၺ်း သူတူၺ်းသတိလီလီလႄႈ တုမ်ႉသႂ်ႇပိူၼ်ႈယဝ်ႉၼၼ်ႉ ၼႆၶႃႈၼေႃႈ။ လႄႈၵေႃႈ ၵူၼ်းၸၢႆးၵေႃႉၼၼ်ႉၵေႃႈ လႆႈဝၢႆႇမႃး လႄႈၵေႃႈ ယၵ်ႉတူၺ်းၼႃႈၵေႃႉၼၼ်ႉၶႃႈၼေႃႈ။ လႄႈၵေႃႈ မီးၵူၼ်းၶၢင်ႈၶၢင်ႈၼၼ်ႉၵေႃႈ ထၢမ်မႄႈထဝ်ႈဝႃႈ မႄႈထဝ်ႈ ယိူၼ်ႉလႆႈၸိူင်ႉႁိုဝ် မႄႈထဝ်ႈႁဵတ်းသင် မႄႈထဝ်ႈဢမ်ႇလၢတ်ႈဢမ်ႇဝႃႈၶဝ်သေၵမ်းၶႃႈ ၼႆၼေႃႈ။ မႄႈထဝ်ႈၼၼ်ႉၵေႃႈ လႆႈလၢတ်ႈဝႃႈ ယိင်းဢွၼ်ႇ ၼႆၶႃႈၼေႃႈ။ ၵမ်းဢွၼ်ႇၵူၺ်း မႄႈထဝ်ႈၵေႃႈ တေလူင်းပၢႆႉတၢင်းၼႃႈၼႆႉယဝ်ႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် မႄႈထဝ်ႈလၢတ်ႈဝႃႈ ပေႃးဝႃႈလွင်ႈတၢင်းၸိူဝ်းၼႆႉၶႃႈၼေႃႈ မႄႈထဝ်ႈၵဵပ်းဝႆႉယူႇၼႂ်းၸႂ်ၼႆ တင်းဝၼ်းမႄႈထဝ်ႈၵေႃႈ တေမီးတၢင်းယၢပ်ႇၸႂ် မီးတၢင်းတုၵ်ႉၶၸႂ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မႄႈထဝ်ႈၵေႃႈ ဢမ်ႇလႆႈၵဵပ်းဝႆႉၶႃႈၼေႃႈ။ မႄႈထဝ်ႈလၢတ်ႈဝႃႈ ပေႃးၶဝ်ဢမ်ႇလူင်းပၢႆႉတၢင်းၼႃႈၵေႃႈ ၵမ်းၵေႃႈ မႄႈထဝ်ႈၵေႃႈ တေလူင်းၵႂႃႇယဝ်ႉ။ ၵွပ်ႈပိူဝ်ႈၼၼ် ပီႈၼွင်ႉၶႃႈ ၼႂ်းၸူဝ်ႈတႃႇဢသၢၵ်ႈၶွင်ႁဝ်း ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းလေႃးၵႃႉၼႆႉၵေႃႈ ၸူဝ်ႈၵႅပ်ႉၵမ်းၶႃႈဢေႃႈ။ ၵူၼ်းဢၼ်တီႈႁဝ်းၶႃႈမႃးႁူပ်ႉထူပ်းၵၼ်ၼၼ်ႉ ႁဝ်းၶႃႈဢမ်ႇၸၢင်ႈႁူႉလႆႈၶႃႈၼေႃႈဝႃႈ ႁဝ်းၶႃႈတေၵႂႃႇဢွၵ်ႇသေလေႃးၵႃႉၼႆႉၶႃႈ ၵႂႃႇဢွၼ်တၢင်းၶႃႈ လိုဝ်ဝႃႈ ၶဝ်တေဢွၵ်ႇသေလေႃးၵႃႉၼႆႉ ၵႂႃႇဢွၼ်တၢင်း။ ၵွပ်ႈပိူဝ်ႈၼၼ် ၸူဝ်ႈတႃႇဢသၢၵ်ႈႁဝ်းၶႃႈၵေႃႈ မိူၼ်ၸိူင်ႉၼင်ႇၵူၼ်းတီႈဢၼ်ၶိုၼ်ႈၼိူဝ်လူတ်ႉႁပ်ႉၸၢင်ႈၶႃႈၼေႃႈ။ ၵမ်းၼိုင်ႈ ႁဝ်းၶႃႈၵေႃႈ တေၵႂႃႇလူင်းတၢင်းၼႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶေႃႈၵႂၢမ်းတီႈဢၼ်ပွင်ႉပွင်ႉလႃႇလႃႇ ဢၼ်တီႈပိူၼ်ႈသႄႉၼႄးႁဝ်းၼၼ်ႉၵေႃႈ ဢမ်ႇလမ်ႇလွင်ႈၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းႁူႉဝႃႈ ပေႃးႁဝ်းၶႃႈဢမ်ႇလႆႈဢွၵ်ႇၵႂႃႇဢွၼ်တၢင်းၼႂ်းလေႃးၵႃႉၼႆႉ ၶဝ်ၵေႃႈတေဢွၵ်ႇၵႂႃႇဢွၼ်တၢင်းၼႂ်းလေႃးၵႃႉၼႆႉ။ ၽႂ်တေဢွၵ်ႇၵႂႃႇဢွၼ်တၢင်းၽႂ် ႁဝ်းၶႃႈၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ် ပီႈၼွင်ႉၶႃႈ ၶႃႈၵေႃႈမီးသမ်ႇမႃႇၵျၢမ်းလိၵ်ႈၶွင်ၽြႃးပဵၼ်ၸဝ်ႈ တီႈတေပၼ်ႁႅင်းၸႂ်ၶႃႈၼေႃႈ ပီႈၼွင်ႉၶႃႈ။ ၶႃႈၵေႃႈယူႇၼႂ်း 1 ပေႇတရု ၶေႃႈယႂ်ႇ 3 ၶႃႈၼေႃႈ ၶေႃႈလဵၵ်ႉ 9 ၶႃႈၼေႃႈ လႆႈလၢတ်ႈထိုင်ဝႃႈ ယႃႇပေဢဝ်ဢၼ်ႁၢႆႉ ၶိုၼ်းတွပ်ႇတႅၼ်းဢၼ်ႁၢႆႉ လႄႈ ယႃႇပေၶိုၼ်းသႄႉသွမ်း တီႈၵေႃႉဢၼ်သႄႉသွမ်းသူၼၼ်ႉ။ ဢဝ်တၢင်းလီမင်ႇၵလႃႇ ၶိုၼ်းတွပ်ႇပၼ်တႃႉ။ လွင်ႈမၼ်းသမ်ႉ သူပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်ႁႂ်ႈလႆႈၶၢမ်ႇဢဝ်မင်ႇၵလႃႇ တၢင်းလီၼၼ်ႉဢေႃႈ ဝႃႈၼင်ႇၼႆဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶႃႈ ၶႃႈၶႂ်ႈပၼ်ႁႅင်းၸႂ်ဝႃႈ ၼႂ်းၸူဝ်ႈတႃႇဢသၢၵ်ႈၶွင်ႁဝ်းၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈလၢတ်ႈၶႃႈဢေႃႈ။ ၽြႃးပဵၼ်ၸဝ်ႈလၢတ်ႈၶႃႈၼေႃႈ ၵေႃႉဢၼ်တီႈဢၼ်ႁၵ်ႉမၼ်းၸဝ်ႈၵေႃႈ တေပႆၸွမ်းသဵၼ်ႈတၢင်းၶေႃႈၵႂၢမ်းၶွင်မၼ်းၸဝ်ႈၶႃႈဢေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶႃႈ ၵေႃႉဢၼ်ဝၢင်းႁဝ်းၶႃႈ ႁဝ်းၶႃႈၵေႃႈ ဢမ်ႇဢဝ်တၢင်းဢၼ်ႁၢႆႉမိူဝ်းၶိုၼ်းတွပ်ႇတႅၼ်းၶႃႈၼေႃႈ။ ၵွပ်ႈပိူဝ်ႈၼၼ် ႁဝ်းၶႃႈၶေႃသူးတွင်းပုၼ်ႈၶဝ်ၶႃႈဢေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶႃႈ ႁဝ်းၶႃႈယူႇၼႂ်းလေႃးၵႃႉၼႆႉၵေႃႈ ၸူဝ်ႈၵႅပ်ႉၵမ်းဢွၼ်ႇၵူၺ်း။ ၵွပ်ႈပိူဝ်ႈၼၼ် ပီႈၼွင်ႉၶႃႈ ၶႃႈၶႂ်ႈၽိတ်ႈပၢင်းပီႈၼွင်ႉ ၶဝ်ႈမႃးႁႃၽြႃးပဵၼ်ၸဝ်ႈၶႃႈၼေႃႈ။ ၽြႃးပဵၼ်ၸဝ်ႈတေလႅၵ်ႈလၢႆႈၶၢႆႉပုတ်ႈႁူဝ်ၸႂ်ပၼ်ႁဝ်းၶႃႈၶႃႈဢေႃႈ ပီႈၼွင်ႉၶႃႈ။ ၵေႃႈၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ မႂ်ႇသုင်ၶႃႈ။